မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယႅၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ တီႈဝဵင်းလႃႈသဵဝ်ႈၼႆႉ ယွၼ်ႉၶူင်းၵၢၼ်ပၢၵ်ႇဝၼ်းလူင်ပွင်ၸိုင်ႈသိုၵ်းမၢၼ်ႈသေ ၵူၼ်းမိူင်းၺႃးၸႅတ်ႈထၢမ်ၸွမ်းၵိၵ်ႉလၢၼ်ႇၵၢင်ဝဵင်းလႄႈ ဢွၼ်ထူပ်းလွင်ႈယၢပ်ႇ။ ဢၼ်လၢႆမူႇလၢႆၸုမ်းၽဝ်ယႃႈမဝ်းၵမ်ၼႆႉ ၵူၼ်းမိူင်းၶဝ်ႁၼ်ထိုင်ဢမ်ႇမီးၽွၼ်းလီလႄႈ လႆႈဝႃႈႁဵတ်းဢဝ်ၼႄၼႃႈၼႄတႃၵူၺ်း။ ႁူင်းႁဵၼ်းဝၢၼ်ႈၵၢင်တူင်ႈ တီႈထုင်ႉယိူင်း ၼႂ်းၸႄႈဝဵင်းလၢႆးၶႃႈ ယွၼ်ႉလုၵ်ႈႁဵၼ်းၼမ်မႃးလႄႈ လူဝ်ႇတၢင်းၸွႆႈထႅမ် ၶိူင်ႈၵမ်ႉၵႅမ်ၵၢၼ်ႁဵၼ်း။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တီႈဝဵင်းလႃႈသဵဝ်ႈ ယွၼ်ႉၶူင်းၵၢၼ်ပၢၵ်ႇဝၼ်းၼႆႉ ၸဝ်ႈၼႃႈတီႈၾၢႆႇၵုမ်းထိင်းလူတ်ႉၵႃး ႁူမ်ႈၵၼ်တင်းသိုၵ်းမၢၼ်ႈ တင်ႈၵိၵ်ႉလၢၼ်ႇၵၢင်ဝဵင်း ပႂ်ႉၵူတ်ႇထတ်းလူတ်ႉၵႃး ၸိူဝ်းဢမ်ႇမီးဝႂ်ႁေႃႈလူတ်ႉ လၢႆႇသႅၼ်ႇလႄႈ ၵူၼ်းၸိူဝ်းၶီႇလူတ်ႉၶိူင်ႈ ဢမ်ႇတိုဝ်းမၢၵ်ႇႁူဝ်လူတ်ႉၶိူင်ႈ ၸိူဝ်းၼႆႉၼႆၶႃႈ။ သင်ၵေႇတႄႉၵေႃႈ ၵမ်ႈၼမ်တႄႉ ယိမ်ဢဝ်လၢႆႇသႅၼ်ႇၼႃႇ ၵမ်ႈၸႅတ်ႈၶဝ်ၸႅတ်ႈတူၺ်း ၸိူင်ႉဝႃႈ တွင်ႈတိုဝ်းမၢၵ်ႇႁူဝ် ဢမ်ႇတိုဝ်းႁႃႉ ၸိူင်ႉၼၼ်ၼၼ်ႉၼႃႇၼေႃႈ။ ပေႃးပဵၼ်ၵႃးတႄႉၵေႃႈ မၼ်းမီးၶိင်ႇမၼ်းၼၼ်ႉတႄႉ ၶဝ်ၵေႃႈ မေႃတေႃႇပီႇၵေႇ ၶဝ်တူၺ်းတူၺ်း ၶဝ်ၵေႃႈယွၵ်ႇတီႈ မိူၼ်ၸိူင်ႉဝႃႈ ၾႆးၶဵဝ်ႁႃႉ ၾႆးလႅင်ႁႃႉ ၸိူင်ႉၼၼ်ၼၼ်ႉၼႃႇၼေႃႈ။ ၶဝ်ယွၼ်း 30,000 ၼၼ်ႉၼႃႇၼေႃႈ။ မႃးပေႃးၵေႃႈ သွင်တီႈၶဝ် မႃးပေႃးၶဝ်လႄႈၵေႃႈ သွင်တီႈတြႃးယုင်ႈၼၼ်ႉၼႃႇ။ ယွၵ်ႇတႄႉၵေႃႈ ၶဝ်ယွၵ်ႇၵူႈဝၼ်းၵူၺ်းယူႇ။ တီႈမိူၼ်ၸိူင်ႉၾႆးၶဵဝ်ၾႆးလႅင်ၼႆႉ ၵူႈပွၵ်ႈတႄႉ ႁၼ်ၶဝ်ပႂ်ႉမီးၼိုင်ႈၵေႃႉဝႆႉဢၼ်ၼႃႇ။ တေႃႈလဵဝ်ၼႆႉတႄႉၵေႃႈ ႁၼ်ၶဝ်ပႂ်ႉမႃးၼမ်ၼၼ်ႉၼႃႇၼေႃႈ။ ၵၢတ်ႇၶဝ် မိူၼ်ၸိူင်ႉဝႃႈ ၸွမ်းၵႃးတိၵ်ႉၶဝ် ဝႃႈၸိူင်ႉၼၼ်ၵေႃႈ ၶဝ်တိုၵ်ႉပႂ်ႉၼမ်မႃး။ ၶဝ်ပဵၼ်မူႇပႂ်ႉၼၼ်ႉၼႃႇ ၶဝ်ၵေႃႈၼေႃႈ။ ၼိုင်ႈဝၼ်း ၼိုင်ႈဝၼ်းတႄႉ တီႈၶဝ်ပႂ်ႉတႄႉၵေႃႈ ၶဝ်မိူၼ်ၵၼ်ၼၼ်ႉၼႃႇၼေႃႈ။ ယွၼ်ႉမီးလွင်ႈၵူတ်ႇထတ်းၸႅတ်ႈထၢမ်ၸိူင်ႉၼႆသေ တႃႇၵူၼ်းဝၢၼ်ႈၵူၼ်းသူၼ်ၶဝ် တေတၢင်ႇၽၵ်းယွတ်ႈၼၢင်းၶဵဝ် ဢၼ်ဢွၵ်ႇၼႂ်းႁႆႈၼႂ်းသူၼ်မႃးၶၢႆၼႂ်းဝဵင်းၵေႃႈ မီးလွင်ႈမႆႈၸႂ်တင်းၼမ်ၼႆၶႃႈ။ ၸႅတ်ႈမူတ်းမူတ်းလႄႈၼေႃႈ။ မိူၼ်ၸိူင်ႉဝႃႈ ၵႃးႁိူၼ်းၵေႃႈၸႅတ်ႈယဝ်ႉ၊ မိူၼ်ၸိူင်ႉဝႃႈ ၵႃးတၢင်ႇၵုၼ်ႇဝႃႈ၊ မိူၼ်ၸိူင်ႉဝႃႈ တၢင်ႇၽၵ်းမီႇဝႃႈ သင်သင်ဝႃႈ ၸိူင်ႉၼၼ်ၵေႃႈ ၶဝ်ၸႅတ်ႈဢဝ် ၶဝ်ဝႃႈ မၼ်းၵေႃႈ ၶဝ်ႈမႃးယၢပ်ႇၼၼ်ႉၼႃႇ ႁဝ်းဝႃႈၼေႃႈ။ ႁဵတ်းသင်ၼႆ ပီႈၼွင်ႉတၢင်းၼွၵ်ႈၶဝ်ၵေႃႈ တၢၼ်ႇတၢၼ်ႇၵေႃႈ ၶဝ်ပေႃးၶဝ်ႈမႃးၼႂ်းဝဵင်းၼေႃႈ၊ ပေႃးၶဝ်လူသင်သင်ၼၼ်ႉၼႃႇၼေႃႈ။ ႁဵတ်းသင်ၼႆ ပေႃးဝႃႈၶဝ်ၸႅတ်ႈမႃးၼႆ ၶဝ်ၵေႃႈယွၼ်း မိူၼ်ၸိူင်ႉဝႃႈ ၼမ်ႉဢုၼ်ႇလႃႈသဵဝ်ႈၼၼ်ႉၼႃႇၼေႃႈ၊ တီႈပွၵ်ႉ 12 ၼၼ်ႉၼႆၵေႃႈ ပေႃးၶဝ်မႃးတူၺ်း ပေႃးဝႃႈတၢင်ႇၵုၼ်ႇႁႃႉၼႆ ၶဝ်ယွၼ်း 4-5 မိုၼ်ႇ သင်သင်ၼၼ်ႉၼႃႇၼေႃႈ၊ မၼ်းၵေႃႈမီးၼၼ်ႉၼႃႇၼေႃႈ။ မၢင်လမ်းၵေႃႈယွၼ်းၶဝ်ၼႆႉ ၵႃႈၵေႃႈ ပေႃးၶဝ်ႈမႃးၼႂ်းဝဵင်းၼၼ်ႉၼႃႇ ၶဝ်ၵေႃႈမီးပႂ်ႉလူင်ၵႂႃႇ ၵူႈၸွၵ်းၵႂႃႇမွင်း ႁႂ်ႈဝႃႈပဵၼ်တၢင်ႇၵုၼ်ႇၵေႃႈ ၵႂႃႇမႃး လႆႈၵိဝ်ႇဢွၼ်ႇမႃး ႁဝ်းဝႃႈၼၼ်ႉၼႃႇ။ တီႈဝဵင်းလႃႈသဵဝ်ႈၼႆႉ ၽွင်းပဵၼ်ပၢင်တိုၵ်း ၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉၵေႃႈ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉၵူၼ်းမိူင်းတင်းၼမ်သေ တေႃႇထိုင်ယၢမ်းလဵဝ်ၵေႃႈ ၵၢၼ်ပၢႆးမၢၵ်ႈမီး ယင်းပႆႇပဵၼ်ၵၢၼ်ၶိုၼ်းမိူၼ်ၵဝ်ႇၼႆၶႃႈ။ တေႃႈလဵဝ်ၵေႃႈ မၼ်းသိုဝ်ႉၶၢႆသင်ၵေႃႈ ႁဝ်းဝႃႈ ပေႃးမီးၵူၼ်းသိုဝ်ႉၼၼ်ႉၼႃႇၼေႃႈ မၼ်းၸင်ႇဝႃႈ ၵႆႉၵၢတ်ႇလူင်ဝႃႈ ၵၢတ်ႇလၢႆသိမ်ႇဝႃႈၼေႃႈ ၵၢတ်ႇၽႂ်ၼၢင်းၶဵဝ်ၵေႃႈလီ မီးၵူၼ်းၶၢႆမၼ်းၵႅၼ်ႇၼမ် ၵူၼ်းသိုဝ်ႉလီၼၼ်ႉၼႃႇ ႁဝ်းဝႃႈၼေႃႈ။ မၼ်းတေလႆႈဝႃႈၼေႃႈ ႁဝ်းဝႃႈ ၵၢၼ်ပၢႆးမၢၵ်ႈမီးၵေႃႈ ပဵၼ်ၼၼ်ႉၼႃႇၼေႃႈ ႁဝ်းဝႃႈၼေႃႈ။ ယၢင်ႇဝႃႈၼႆ ၶဝ်ၼႆႉ သမ်ႉ ၽုၵ်ႇပၼ်သွင်ၼႃႇ ႁဝ်းဝႃႈ တၢၼ်ႇၼႆႉ ပိူၼ်ႈ ဢၼ်ပိူၼ်ႈမီးၼႆႉၵေႃႈ ပိူၼ်ႈသိုဝ်ႉၵိၼ်ယဝ်ႉၵေႃႈ ပိူၼ်ႈႁဵတ်းၵၢၼ်ပိူၼ်ႈ ႁဵတ်းၼၼ်ၼႆၼႃႇ ၵေႃႈ ဢမ်ႇလူဝ်ႇယႂ်ႇလူင် တႄႉတႄႉဝႃႈဝႃႈ တႄႉၵေႃႈ ပိူၼ်ႈၶဝ်ႈၼႂ်းဝဵင်းႁဝ်း ၸိူင်ႉၼၼ်ၼၼ်ႉၼႃႇ။ ဢၼ်သိုၵ်းမၢၼ်ႈပိုၼ်ၽၢဝ်ႇတမ်းၶူင်းၵၢၼ်ပၢၵ်ႇဝၼ်းၼႆႉ တင်ႈတႄႇႁူဝ်လိူၼ်မေႇ ပီ 2026 ၼႆႉမႃး ၼႂ်းမိူင်းတႆးလၢႆတီႈလၢႆဝဵင်း မိူၼ်ၼင်ႇ ဝဵင်းလူင်တူၼ်ႈတီး ဝဵင်းတၢင်ႉယၢၼ်း ၸိူဝ်းၼႆႉၵေႃႈ မီးလွင်ႈၵူတ်ႇထတ်းလၢႆႇသဵၼ်ႇလူတ်ႉၵႃးလႄႈ ဝႂ်ႁေႃႈလူတ်ႉမိူၼ်ၵၼ်ၼႆၶႃႈ။ ဝဵင်းဢၼ်တိတ်းၸပ်းလႅၼ်လိၼ် တီႈဝဵင်းတႃႈၶီႈလဵၵ်းၼႆႉ ယွၼ်ႉၼမ်ႉလႆၶဝ်ႈထူမ်ႈၼႂ်းႁိူၼ်းလႄႈ ၵူၼ်းမိူင်းၶဝ်မႆႈၸႂ်။ ၽွင်းၶၢဝ်းၾူၼ်ပႆႇသဵင်ႈၼႆႉ ၵူဝ်ထူပ်းၽေးၼမ်ႉထူမ်ႈထႅင်ႈၼႆၶႃႈ။ ၵူၼ်းမိူင်းပိုၼ်ႉတီႈဝဵင်းတႃႈၶီႈလဵၵ်းၶဝ်ၼႆႉ ယွၼ်ႉထူပ်းၽေးၼမ်ႉထူမ်ႈမႃးၵူႈပီလႄႈ ႁဵတ်းႁႂ်ႈၶူဝ်းႁိူၼ်းၶူဝ်းယေးလူႉသုမ်းၸွမ်းၵူႈပီ။ ပူၼ်ႉမႃးၼႂ်းႁူဝ်လိူၼ်ၸူႇလၢႆႇ ပီ 2026 ၼႆႉၵေႃႈ ယွၼ်ႉၾူၼ်တူၵ်းႁႅင်းလႄႈ ႁဵတ်းႁႂ်ႈၼမ်ႉလႆၶဝ်ႈထူမ်ႈၼႂ်းႁိူၼ်းၵူၼ်းထႅင်ႈၼႆၶႃႈ။ တေတွင်ႈမႆႈၸႂ်ၵမ်းလဵဝ်ၶႃႈ မႆႈၸႂ်ထီႉၼိုင်ႈၵမ်းလဵဝ်ၶႃႈ။ ပေႃးဝႃႈၾူၼ်တူၵ်းၼႆၵေႃႈ ၵူၼ်းၼႆႉ ၵမ်ႈၽွင်ႈၵေႃႈ ၼွၼ်း တၢင်ႇၼွၼ်းလပ်းၶႃႈ။ ပႂ်ႉတူၺ်းဝႃႈ ၵူဝ်မၼ်းၶဝ်ႈဢႃႈ ၵေႃႈၶၢႆႉၶူဝ်းၶိုၼ်ႈႁႃႉ ဢဝ်ႁွႆႈဝႆႉတီႈသုင်ႁႃႉ ၸိူင်ႉၼႆဢႃႈ။ ယႃႇၵူႈမဵဝ်းၶႃႈ တႃႈၶီႈလဵၵ်းၼႆႉ ၾူၼ်ၼႆႉ ပေႃးဝႃႈမၼ်းတူၵ်း 2 ၸူဝ်ႈမူင်းၼႆ ၵေႃႈဝႃႈၶႃႈ ၸမ်တၢင်ႇ ၵေႃႈၶဝ်ႈၾူၼ်ၼႆႉ ပေႃးၼႂ်းဝႃႇမႃးတႄႉ မၼ်းၵေႃႈတေ ယႃႇမၼ်းသုင်မၼ်းဢႃႈ။ ၶဝ်ႈမူတ်းၶႃႈ ပဵၼ်ဝႃႈၶႃႈ ၶႃႈၵေႃႈ ယူႇတီႈဢၼ်ယၢမ်းယၢမ်းၼႆႉ ပေႃးဝႃႈမၼ်းလူင်းၵၢင်တၢင်းယဝ်ႉၼႆ မၼ်းလႆႈၶဝ်ႈတၢင်းၶိုၼ်းၼႆႉၼႃႇ။ ၽွင်းၼမ်ႉၵႆႉထူမ်ႈၼႆႉ ဢၼ်တုမ်ႉတိူဝ်ႉႁႅင်းၵေႃႈ ပဵၼ်ၶူဝ်းၸႂ်ႉၶူဝ်းတိုဝ်း ၼႂ်းႁိူၼ်းၼႂ်းယေး ဢၼ်လမ်ႇလွင်ႈပဵၼ်ၶိူင်ႈၸႂ်ႉၾႆးၾႃႉၸိူဝ်းၼႆႉ သင်ယၢမ်းၼမ်ႉယၢမ်းၼႆ ဢမ်ႇၸၢင်ႈၸႂ်ႉတိုဝ်းၶိုၼ်းယဝ်ႉဢမ်ႇၵႃး ၶၢႆၶိုၼ်းၵေႃႈဢမ်ႇလႆႈယဝ်ႉၼႆၶႃႈ။ လွင်ႈယူႇသဝ်းၼႆႉ ၽဵတ်ႉသဵင်ဢေႃႈ။ ပေႃးဝႃႈမၼ်းမႃးတႄႉတႄႉဝႃႈၼႆ မၼ်းလႆၶဝ်ႈၼႂ်းႁိူၼ်းၼႂ်းယေး ၶဝ်ႈၼႂ်းၸွၵ်းၼႂ်းသွႆး ၼႂ်းႁေႃၽၵ်းၸိူဝ်းၼႆႉ သုမ်းၶူဝ်းၶဝ်။ ပေႃးဝႃႈဢဝ် တၢင်းပၢႆႈၸိူဝ်းၼႆႉ ၶူဝ်းႁိူၼ်းၸိူဝ်းၼႆႉ မၼ်းလႆသုမ်းၶဝ် ၶိူင်ႈၾႆးၾႃႉၸိူဝ်းၼႆႉႁႃႉ ၶဝ်ႈသၢၼ်ၼမ်ႉမၼ်းၸိူဝ်းၼႆႉ ပေႃးမၼ်းမႃးဝႆးၼႃႇၼႆ သုမ်းဢေႃႈ ၶိူင်ႈယၢပ်ႇၶိုၼ်းဢေႃႈ။ လွင်ႈႁႃၵိၼ်တႄႉၵေႃႈ ၼႂ်းၵႃႈတႃႇၼႆႉ ယၢပ်ႇၵမ်းလဵဝ်ၶႃႈ။ တီႈဢၼ်ၶၢႆၶူဝ်းဝႆႉ တီႈၵႅမ်ႇၵႅမ်ႇၼၼ်ႉ ၺႃးၵၼ်ၵပ်းမၼ်းၼမ်ဢေႃႈ။ ၸၢၼ်ႈယူႇတီႈၵမ်ၼမ်ႉ တီႈဢၼ်ၼမ်ႉႁွင်ႈတၢမ်ႇၸိူဝ်းၼၼ်ႉတႄႉ ယၢပ်ႇတႄႉတႄႉဢေႃႈ။ တွၼ်ႈၼၼ်ႉၼႆႉ ၼမ်ႉၽွင်းၵေႃႈ ၶၢႆႉပၢႆႈၵႂႃႇၼႂ်းလိူၼ်ၼႆႉ မၢင်ၵေႃႉၵေႃႈ လိူၼ်ၼႃႈၵႂႃႇၸိူင်ႉၼႆၵေႃႈ ၶဝ်ၵေႃႈၶၢႆႉ ၵေႃႈၶဝ်ဢမ်ႇလႆႈၶၢႆၶႃႈ။ ၼမ်ႉၽွင်းၵေႃႈ ဢၼ်တႃႇၶႅၼ်ႇယူႇၶိမ်းတၢင်းလႄႈ ဢၼ်ယူႇတီႈၵႅမ်ႇၵႅမ်ႇၼၼ်ႉတႄႉ ၶုၼ်ၸၢင်ႈပၢႆႈဢၼ်လႂ်ၶႃႈ။ မီးတီႈၵႃႈၼႆႉၵေႃႈ ၶဝ်ၵေႃႈ ဢူဝ်း ၸႂ်ယၢပ်ႇတုၵ်ႉဝႆႉၼၼ်ႉၼႃႇ သုမ်းၼႆၵေႃႈ ၶဝ်ၵေႃႈသုမ်းႁူဝ်ၼၼ်ႉၶႃႈၼႃႇ။ တႃႇၵႄႈလိတ်ႈၼမ်ႉထူမ်ႈၼမ်ႉၼွင်း တီႈဝဵင်းတႃႈၶီႈလဵၵ်းၼႆႉၼႆသေ ၽူႈမီးပုၼ်ႈၽွၼ်းၶဝ် ဢုပ်ႇဢူဝ်းၵၼ်မႃးလၢႆပွၵ်ႈသေတႃႉ ဢမ်ႇႁၼ်မီးလၢႆးတၢင်းၵႄႈၶႆလၢႆးလႂ် ႁႂ်ႈၵူၼ်းမိူင်းၶဝ်မၼ်ႈၸႂ်ၼႆၶႃႈ။ ၸိူဝ်းၼၼ်ႉတႄႉမီးယူႇ မၼ်းပဵၼ်ၽၢႆႇထဵတ်ႉသပၢၼ်းၶဝ် ၸဝ်ႈၸွမ်းႁွင်ႈၸွမ်းတၢင်း ယဝ်ႉၵေႃႈ ႁဵတ်းလဵပ်ႈလွႆႉမၼ်း မိူၼ်ၼင်ႇဝႃႈ ႁဵတ်းႁႂ်ႈပိူၼ်ႈႁၼ်လႄႈ ပႆႇႁူႉၶႃႈ။ မၼ်းၵေႃႈ ႁဵတ်းႁႂ်ႈၵူၼ်းမိူင်းႁူႉႁၼ်ဝႃႈ ၽဵဝ်ႈယူႇ တူၺ်းယူႇ မၼ်းၵေႃႈ ထိုင်တီႈဝႃႈ ၶိုဝ်းမၼ်းပူၼ်ႉလွတ်ႈတဵမ် ပူၼ်ႉလွတ်ႈၶႃႈ။ ၶိုဝ်းၶဝ်ႁဵတ်းၼႆႉၵေႃႈ လၢင်းႁွင်ႈၼႆႉၵေႃႈ မၼ်းၵေႃႈ လၢင်းတႄႉလၢင်းဝႃႈ လၢင်းလႄႈ ၵေႃႈၽုင်ႇဢေႈ မၼ်းၼင်ႇဝႃႈ ဢဝ်ၼႃႈတႃဢွၵ်ႇၵေႃႈယဝ်ႉ ၸိူင်ႉၼႆၶႃႈ။ သွင်ဝၼ်းႁႃႉ ၼိုင်ႈပွတ်းဝၼ်း ၸိူင်ႉၼႆၵေႃႈ ႁၼ်ပေႃးၵႂႃႇ ႁဵတ်းတႄႉ ႁၼ်ၶဝ်ႁဵတ်းဢဝ် ယဝ်ႉ ပွၵ်ႈႁဵတ်းၼႆၶႃႈ။ ၶူဝ်လူင်ဝဵင်းသီႇပေႃႉ ဢၼ်ၵူၼ်းၼႂ်းၸႄႈဝဵင်းၶဝ် ၸႂ်ႉတိုဝ်းတႃႇၵႂႃႇမႃးၵႃႉၶၢႆၼၼ်ႉ ၵူၼ်းၼႂ်းပိုၼ်ႉတီႈၶဝ် ႁႂ်ႈပိုတ်ႇၽုၺ်ႇပၼ်ၶိုၼ်းဝႆးဝႆးၼႆၶႃႈ။ ၶူဝ်လူင်ၼႆႉ ဝၢႆးသိုၵ်းမၢၼ်ႈၶဝ်ႈၵုမ်းၶိုၼ်းၼႂ်းဝဵင်းၵေႃႈ တေႃႇထိုင်ယၢမ်းလဵဝ် ဢမ်ႇပႆႇပိုတ်ႇပၼ်ၵူၼ်းမိူင်းၵႂႃႇမႃးလႄႈ ၵူၼ်းမိူင်းၶဝ်မုင်ႈမွင်းႁႂ်ႈၸိူဝ်းပိုတ်ႇပၼ်ၶိုၼ်းၼႆၶႃႈ။ ၶၢဝ်းယိုၼ်း တေမိူဝ်ႈ တေတႃႉၶဝ် တေမိူဝ်ႈ တေတႃႉ ၵူႈၵၢင်ႉသူပ်းဢၼ်ၼၼ်ႉၼေႃႈ တေပိုတ်ႇပၼ်မိူဝ်ႈလဵဝ်ၼၼ်ႉၶႃႈ ပိုတ်ႇပၼ်ၼေႃႈ။ ၶႃႈ ယိၼ်းဝႃႈ ၶဝ်ပဵၼ်ၸိူင်ႉၼၼ်လႄႈ ၼႆႉ ပေႃးဝႃႈ ၼႂ်းသီႇမံၵႅင်း ၼိုင်ႈပၢၵ်ႇ ယဝ်ႉ တေပိုတ်ႇၵႂႃႇလႆႈ ယိၼ်းဝႃႈၼၼ်ၼေႃႈ။ တင်းသွင်ၽၢၵ်ႇၼႃႈ ၽၢႆႇၼႂ်း ၽၢႆႇပုၼ်ႉၶူဝ် ၽၢႆႇၼႂ်းၶူဝ်ၼႆႉ ပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈ ၸွမ်းၼႂ်းဝၢၼ်ႈၼႆႉ တေပဵၼ် ၸိူဝ်းၵူဝ်းၵၢင်ႉၶဝ်ယူႇ။ ၶူဝ်လူင်ဝဵင်းသီႇပေႃႉၼႆႉ ပဵၼ်သဵၼ်ႈတၢင်းဢၼ်လမ်ႇလွင်ႈ တႃႇတေၵႂႃႇမႃးၵႃႉၶၢႆယဝ်ႉ တႃႇၵူၼ်းႁူဝ်လူတ်ႉၵႃးၶဝ်ၵေႃႈလမ်ႇလွင်ႈ။ ယွၼ်ႉသိုၵ်းမၢၼ်ႈပိၵ်ႉဢိုတ်းၶူဝ်လူင်ၼႆႉသေ တႃႇတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼၼ်ႉ ယၢပ်ႇၽိုတ်ႇမႃးၵူႈမိူဝ်ႈၵူႈဝၼ်းၼႆၶႃႈ။ မၼ်းလမ်ႇလွင်ႈၸိူင်ႉႁိုဝ်ၼႆ လုၵ်ႈလၢၼ်ၸဝ်ႈလူင်ဢႃႈ မၼ်းလႆႈ ၵမ်းသေၼႆ ႁဝ်းလႆႈၶၼ်တဵမ်ၶႃႈလႄႈၼေႃႈ။ မၼ်းၸင်ႇဢဝ်ပိုတ်ႇၶူဝ်ဝၼ်းၼိုင်ႈသေၼေႃႈ ႁဝ်းမၼ်းၶိုတ်းၼမ်ၶႃႈလူးၼႃႇ။ လုၵ်ႉတၢင်းၽႃႇလႃႇသဵဝ်ႈၵႂႃႇသီႇပေႃႉၼႆႉ မၼ်းလႆႈၶၼ်တဵမ်ၶႃႈလူး။ လႆႈၵႂႃႇၶဵင်ႇပၼ်ၵၼ် ၸဝ်ႈၵႃးတၢင်းမၼ်းလႄႈလူင်ဢႃႈ ၼႆ တၢင်းပုၼ်ႉၼႆႉၶဝ် 100,000 တၢင်းၶဝ်ၵေႃႈလႆႈႁၼ်ၼႆၶႃႈလႄႈ။ ပေႃးဝႃႈၶဵင်ႇၵႃးၼႆ ၶႅၵ်ႇၵေႃႈမေႃႁၢႆဝႃႈ ၵူၼ်းဢမ်ႇၶႂ်ႈလႅၼ်ႈၶႂ်ႈယဝ်ႉၼႆ ႁူဝ်ၵႃးၼႆႉၼႆ မၼ်းၵိုတ်းသင်ၵႃႈၼမ်ႉမၼ်း ထၢင်ႇတေမီး 60,000 ပၢႆၶႃႈလႄႈ။ ယွၼ်ႉပိၵ်ႉဢိုတ်းၶူဝ်ၼႆႉသေ ၵူၼ်းႁေႃႈလူတ်ႉၵႃးၶဝ်ၵေႃႈ ဢွၼ်ႁႃလၢႆးတၢင်းလၢႆလွင်ႈ တႃႇၵႂႃႇမႃးႁႃၵိၼ်လဵင်ႉတွင်ႉ။ ၸွမ်းသဵၼ်ႈတၢင်းဢၼ်တေၵႂႃႇမႃးၼႆႉၵေႃႈ ယွၼ်ႉမီးၸုမ်းယိပ်းၵွင်ႈၵၢင်ႇလၢႆၸုမ်း ပႂ်ႉၵဵပ်းငိုၼ်းဝႆႉ ယင်းထူပ်းလွင်ႈယၢပ်ႇတင်းၼမ်ၼႆၶႃႈ။ ၶၼ်ၼမ်ႉသမ်ႉလႆႈတဵမ်ၶႃႈၼႃႇ ႁဝ်းဝႃႈ တေဝႃႈၶၼ်လႆႈတဵမ်ၼႆသေတႃႉၵေႃႈ တၢင်းသမ်ႉယၢပ်ႇႁႅင်းၼႃႇလႃႈ ပေႃးမႃးမႄးၵႃး တၢင်းၵႃႈၵႃးမၼ်းၼမ်ၶႃႈတူၺ်း။ မၼ်းၸင်ႇဝႃႈ လုၵ်ႈလၢၼ်ၸဝ်ႈမၼ်းလႄႈၵေႃႈ ၵႂႃႇၵူၼ်းၼၼ်ႉၵေႃႈ မီး 150,000 ၶႃႈလႄႈ။ ပေႃးၵႂႃႇမႄးၵႃးၼိုင်ႈပွၵ်ႈၶႃႈ ၸဝ်ႈႁူဝ်သိပ်းမၼ်းၼေႃႈ ပေႃးဝႃႈၵႂႃႇတွင်းၵူၼ်းလၢၼ်သမ်ႉ သိုၵ်းသမ်ႉၵူၼ်းၸုင်ၼၼ်ႉၶႃႈၼႃႇ။ မၢင်တီႈၵေႃႈ 5,000 မၢင်တီႈၵေႃႈ 10,000 ႁႂ်ႈၼႆလူင်းၵႂႃႇ။ 1,000 2,000 ဝႃႈ 5,000 ၼိုင်ႈတီႈ 5,000 လူင်းၵႂႃႇ မၼ်းၵေႃႈဢမ်ႇငၢႆႈၵၼ်ၶႃႈလႄႈၼေႃႈ။ ပေႃးဝႃႈပွင်ၵၼ်ၵေႃႈ မၼ်းပဵၼ်ႁူဝ်သႅၼ် မၼ်းၵေႃႈဢမ်ႇၼေႃႈ။ ၼိုင်ႈၵိၵ်ႉၼႆႉ ၵိၵ်ႉသမ်ႉဢမ်ႇၵႆၵၼ်ၶႃႈ ပေႃးဝႃႈ တႄႇဢဝ်ၵၢင်လိူၼ်ၼူဝ်ႇဝႅမ်ႇပႃႇ ပီ 2025 မႃး သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ၶဵင်ႈၶႅင်ၵၢၼ်သိုၵ်းယဝ်ႉ ပိၵ်ႉဢိုတ်းပႃးၶူဝ်လူင်။ ထိုင်မႃးၼႂ်းလိူၼ်ၸၼ်ႇဝႃႇရီႇ ပီ 2026 မႃးသမ်ႉ ၽၢႆႇသိုၵ်းၵူဝ်းၵၢင်ႉၶဝ် ထွႆဢွၵ်ႇသေ မိူဝ်ႈလဵဝ် တေမီးၸုမ်းသိုၵ်းမၢၼ်ႈ ၸုမ်းလဵဝ်ယူႇသဝ်းဝႆႉ။ ယၢမ်းလဵဝ် ၵူၼ်းမိူင်းၶဝ် လႆႈၸႂ်ႉယႂ်ႇသဵၼ်ႈတၢင်းၼမ်ႉသေ ၶီႇႁိူဝ်းၶၢမ်ႈၵႂႃႇမႃး။ တႃႇတေၶီႇႁိူဝ်းၼႆႉၵေႃႈ ၼိုင်ႈၵေႃႉလႆႈပၼ်ယူႇမွၵ်ႈ 5,000 ၵျၢပ်ႈၼႆၶႃႈ။ ဢၼ်သိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၽဝ်ယႃႈမဝ်းၵမ်ၼႆႉ ၵူၼ်းမိူင်းၶဝ်ႁၼ်ထိုင် ဢမ်ႇမီးၽွၼ်းလီသင်ဢမ်ႇၵႃး ႁဵတ်းၼႄၼႃႈတိူဝ်ႈမၼ်းၵူၺ်းၼႆၶႃႈ။ ၼႂ်းႁၢင်လိူၼ်ၸုၼ်ႇၼႆႉ ပႃးၸဵမ်လူင်ပွင်ၸိုင်ႈသိုၵ်းမၢၼ်ႈ ၸဵမ်ၸုမ်းယိပ်းၵွင်ႈၵၢင်ႇလၢႆၸုမ်း ဢဝ်တိုဝ်ႉတၢင်းဝၼ်းသၢၼ်ၶတ်းယႃႈမဝ်းၵမ်သေ ဢွၼ်ၸုတ်ႇၽဝ်ယႃႈမဝ်းၵမ် ဢၼ်ၶဝ်တီႉၺွပ်းလႆႈမႃးၸိူဝ်းၼၼ်ႉၼႆၶႃႈ။ မၼ်းတႄႉၵေႃႈ ပိူၼ်ႈတႄႉၵေႃႈဝႃႈ ၸုတ်ႇဝႃႈ ၸုတ်ႇပႅတ်ႈဝႃႈ ႁႄႉဝႃႈ ၼႆၼႃႇ။ ၵေႃႈၵဵဝ်ႇၵပ်းလူၺ်ႈ ဢၼ်ႁဝ်းႁၼ်မႃးတႄႉၵေႃႈ ႁႂ်ႈယုပ်ႈယွမ်းၵႂႃႇတႄႉၵေႃႈ တေႁၼ်ၼၼ်ႉၼႃႇၼေႃႈ။ ဢၼ်လႆႈဝႃႈ လႅပ်ႈတိူဝ်းဢွၼ်ၵၼ်ၵိၼ်မႃးႁႃႉ မိူၼ်ၸိူင်ႉၼင်ႇ ၶႃႈၶူးၶဝ်ႁႃႉ ဝႃႈၸိူင်ႉၼႆ တိူဝ်းၼမ်မႃးလိူဝ်ၵဝ်ႇ ၵူႈပွၵ်ႈတႄႉ ဢမ်ႇယၢမ်ႈငိၼ်းၼႃႇၼေႃႈ။ ဢမ်ႇယၢမ်ႈငိၼ်းဝႃႈ ၶႃႈၶူးၼႆႉ မိူၼ်ႁိုဝ်မိူၼ်ႁိုဝ် မီးလိူဝ်ၽဵတ်ႉႁႂ်ႈၵူၼ်းမိူၼ်ႁိုဝ် မိူၼ်မွင်းမီးႁႃႉၼႆ ႁဝ်းၵေႃႈဢမ်ႇႁူႉ။ ၵေႃႈမိူဝ်ႈလဵဝ်တႄႉၵေႃႈ ၵဵဝ်ႇၵပ်းလွင်ႈၼႆႉၵေႃႈ ပေႃးမႃး ႁႂ်ႈၵေႃႈ ၵူၼ်းၵိၼ်ၵေႃႈၼမ်မႃး ၶၢဝ်ႇမၼ်းဝႃႈ ပဵၼ်တီႈမႆႈၽူႈလၵ်ႉ ၸူဝ်ႈၵူၼ်းၸူၼ်ၼမ်ဝႃႈ ၸိူင်ႉၼႆၵေႃႈ တိုၼ်းၼမ်မႃးၼႆၼေႃႈ လၢႆးမိူဝ်ႈလဵဝ်တႄႉၵေႃႈ ဢၼ်ႁၼ်ၼႆႉၼႃႇ။ ပေႃးမႃးတူၺ်းလွင်ႈတီႉၺွပ်းၼႆႉ ၵူႈမူႇၵူႈၸုမ်း ဢမ်ႇႁဵတ်းတႄႉတႄႉဝႃႈဝႃႈ ယွၼ်ႉၼၼ် ၼႂ်းပိုၼ်ႉတီႈၵေႃႈ ယႃႇဝႃႈတေလူတ်းယွမ်း ယိင်ႈၶႅၼ်းလိူင်ႇၼမ်မႃးလိူဝ်ၵဝ်ႇၼႆၶႃႈ။ ယွၼ်ႉယႃႈမဝ်းၵမ်သေ ဢၼ်တုမ်ႉတိူဝ်ႉႁႅင်းၵေႃႈ ပဵၼ်ဢၵျၢင်ႉတၢင်းယၢမ်ႈ ၵူၼ်းၼုမ်ႇၶဝ် ၵမ်ႈၼမ်လႆႈလူႉ။ မၢင်ပိုၼ်ႉတီႈ ၵူၼ်းဝၢၼ်ႈၵူၼ်းမိူင်းၶဝ် ၺႃးၽူႈလၵ်ႉၸၵ်းၶုတ်ႈၶဝ်ႈႁိူၼ်းယေးၸိူဝ်းၼႆႉၼႆၶႃႈ။ ငၢႆႈ တၢင်းလႂ်ၵေႃႈမီး တၢင်းဝၼ်းၵေႃႈမီး တၢင်းၶမ်ႈၵေႃႈမီး တူၼ်ႈၵွၼ်ႇ တေၵႂႃႇၸွမ်းလႆႈ တၢင်းၼိုင်ႈ ၵူႈၶဝ် ပဵၼ်ၶီႈဢဝ်မူတ်းၶႃႈၼႃႇ။ ၶုၵ်ႉၶႅၼ်းဢဝ်ၶႃႈ ၵူၼ်းၼုမ်ႇၵေႃႈပႃး ၵူၼ်းထဝ်ႈၵေႃႈပႃး။ ၼႂ်းတိုဝ်ႉတၢင်းဝၼ်းသၢၼ်ၶတ်းယႃႈမဝ်းၵမ်ပီၼႆႉ ယႃႈမဝ်းၵမ်ဢၼ်ၽဝ်ပႅတ်ႈၼႆႉ ၶၼ်ငိုၼ်းမၢၼ်ႈမီးမွၵ်ႈ 123 လၢၼ်ႉသေတႃႉ ဢၼ်ဢမ်ႇတီႉၺွပ်းလႆႈၼႆႉ တိုၵ်ႉၵိုတ်းတင်းၼမ်။ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉ ႁၼ်ထိုင်ဝႃႈ ၽူႈမီးပုၼ်ႈၽွၼ်းၵူႈၾၢႆႇ ထုၵ်ႇလီဝႆႉၼမ်ႉၼၵ်းၼႃသေ ႁႂ်ႈလႆႈတၢင်းၵႄႈလိတ်ႈၼႆၶႃႈ။ ၺွပ်းဢဝ်ယူႇသေတႃႉ ၵဵပ်းပႅတ်ႈယူႇသေတႃႉ ၽဵဝ်ႈပႅတ်ႈယူႇသေတႃႉ ၵူၺ်းၵႃႈဝႃႈ ၽဵဝ်ႈပႅတ်ႈလႆႈ ၸဵမ်ထူၼ်ႈ ဢမ်ႇၸိုင်တီႈၼၼ်ႉၼႃႇၼေႃႈ။ ၵူၺ်းၵႃႈ ၵူၼ်းၵိၼ်မၼ်းၵေႃႈ တိုၵ်ႉမီးၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉၶႃႈ။ ႁၼ်တႄႉ ႁၼ်ပိူၼ်ႈထတ်းယိင်းၵွၼ်ႇ တႄႉဝႃႈ တိုၵ်ႉမီးၼၼ်ႉၼႃႇ။ ႁဝ်းၵေႃႈလူဝ်ႇလႆႈထိင်းႁႂ်ႈလႆႈ ထိင်းႁႂ်ႈလႆႈ ဢၼ်ဝႃႈၼၼ်ႉ တွၼ်ႈတူဝ်ႁဝ်းၵေႃႈထိင်းလႆႈ တွၼ်ႈပိူၼ်ႈႁဝ်းလူဝ်ႇၸွင်ႇၶႂ်ႈလႆႈထိင်းလႆႈၼၼ်ႉၶႃႈၼႃႇ။ ပေႃးဢမ်ႇႁဵတ်းၼၼ်တႄႉၵေႃႈ တႃႇဝႃႈတေၽဵဝ်ႈမူၺ်ႉ တႃႇဝႃႈတေႁၢႆၵႂႃႇၼႆတႄႉၵေႃႈ တေမီး။ ႁူင်းႁဵၼ်းဢၼ်ၵူၼ်းဝၢၼ်ႈၵူၼ်းမိူင်းလႄႈ သင်ၶၸဝ်ႈၶဝ် ႁူမ်ႈၵၼ်သေ ၵေႃႇသၢင်ႈမႃး တႃႇပူၵ်းပွင်ပၢႆးပိင်ႇၺႃႇလုၵ်ႈဢွၼ်ႇ တီႈဝၢၼ်ႈၵၢင်တူင်ႈ ၼႂ်းထုင်ႉယိူင်း ၸႄႈဝဵင်းလၢႆးၶႃႈၼႆႉ ယၢမ်းလဵဝ် လုၵ်ႈႁဵၼ်းၼမ်လိူဝ်ၵူႈပီ။ ယွၼ်ႉၼၼ် ယၢမ်းလဵဝ် ထူပ်းတၢင်းယၢပ်ႇ ၶိူင်ႈၵမ်ႉၵႅမ် ၼႂ်းၵၢၼ်သွၼ်ႁဵၼ်းလႄႈ ပပ်ႉႁဵၼ်းလိၵ်ႈၸိူဝ်းၼႆႉၼႆၶႃႈ။ ပီၼႆႉၼမ်မႃးၶႃႈဢေႃႈ၊ တေမီးမွၵ်ႈ 90 ပၢႆၶႃႈ။ ဢၼ်ၵိၼ်မႃးၼႆႉ တေမီးယူႇမွၵ်ႈ 70 ၸမ်ၸမ်၊ ဢၼ်လုၵ်ႉလႆႈႁိူၼ်းမႃးၼႆႉ တေမီးမွၵ်ႈ 20 ပၢႆၶႃႈၼႃႈၶႃႈ။ ၵူႈပီႁဝ်းၶႃႈ ၵူၼ်းၼွၼ်းမႃးၼႆႉ တေမီးမွၵ်ႈ 20 ပၢႆၶႃႈၼႃႈၶႃႈ။ ၼႂ်းမိူဝ်ႈလဵဝ် တေယၢပ်ႇလွင်ႈၶိူင်ႈၵမ်ႉၵႅမ်ၵၢၼ်ႁဵၼ်းၸိူဝ်းၼႆႉၵေႃႈ ပဵၼ်တႃႇၶဝ် ပရူဝ်ႇၵျႅၵ်ႉတႃႇၶဝ်ၸိူဝ်းၼႆႉ ၵေႃႈယဝ်ႉၵေႃႈ ၵေႃႈၼင်ႇပပ်ႉတႅမ်ႈၶဝ်ဝႃႈ ပပ်ႉလၵ်းႁဵၼ်း ပပ်ႉလူၶဝ်ဝႃႈ ၶိူင်ႈၵမ်ႉၵႅမ်ၼႂ်းသတႄႇသျိၼ်ႇၼႃႇရီႇ ၼႂ်းၵၢၼ်ႁဵၼ်းၸိူဝ်းၼႆႉၶဝ် ပပ်ႉၸိူဝ်းၼႆႉတႄႉၵေႃႈ မိူဝ်ႈလဵဝ်တႄႉၵေႃႈ ပဵၼ်ႁူင်းႁဵၼ်းႁဝ်းၶႃႈ ထုင်ႉႁဝ်းၶႃႈ ႁႃပၼ်ၸွၵ်းတႃႇၼႃႈတၢင်းၼွၵ်ႈမၼ်းသေၵေႃႈ ၶိုၼ်ႈတႄႉၶႃႈဢေႃႈ။ ယွၼ်ႉႁဝ်းၶႃႈ မီးၸိူဝ်းၼၼ်ႉၼႆ တႃႇတေဝႃႈ ႁၼ်လႆႈၵၼ်တင်းမူတ်းမူတ်းၼႆၵေႃႈ ႁၢမ်ႈယၢပ်ႇဝႆႉ။ ၵေႃႈယဝ်ႉၵေႃႈ တႃႇတေဝႃႈ ၶိုၼ်ႈဢွၼ်ႇလၢႆးၶလၢတ်ႉပၼ်ၶဝ် မၢင်မဵဝ်း တႃႇတေသွၼ်လုၵ်ႈဢွၼ်ႇလၢႆးၼၼ်ႉၼႆၵေႃႈ ႁၢမ်ႈယၢပ်ႇၼၼ်ႉၶႃႈၼႆ။ ယၢမ်းလဵဝ် တီႈႁူင်းႁဵၼ်းထုင်ႉယိူင်းၼႆႉ ယွၼ်ႉပပ်ႉတၢင်ႁဵၼ်း ဢမ်ႇၵုမ်ႇထူၼ်ႈလႄႈ လုၵ်ႈဢွၼ်ႇၶဝ် ယၢပ်ႇၽိုတ်ႇပႃးလွင်ႈပပ်ႉၼႂ်းၵၢၼ်သွၼ်ႁဵၼ်း။ ယွၼ်ႉၼၼ် သင်လႆႈႁပ်ႉတၢင်းၸွႆႈထႅမ် တႃႇၶိူင်ႈၵမ်ႉထႅမ်ၼႂ်းၵၢၼ်ႁဵၼ်းမႃးၼႆၸိုင် တေပဵၼ်ၽွၼ်းလီတေႃႇလုၵ်ႈဢွၼ်ႇၶဝ် တႃႇႁဵၼ်းသွၼ်လိၵ်ႈတႄႉတႄႉၼႆၶႃႈ။ မိူၼ်ၼင်ႇ ပပ်ႉလၵ်းႁဵၼ်းတႄႉၵေႃႈ မေႃသွၼ်မၼ်းၸူးယိပ်းသေၵေႃႈ တႅမ်ႈပၼ်သေ ၸိူင်ႉၼၼ်ၼႆႉ လုၵ်ႈႁဵၼ်းတႄႉၵေႃႈ ႁႂ်ႈၶဝ်ပေႃးမီးဝႃႈ ပပ်ႉၽႂ်ပပ်ႉမၼ်း ႁႂ်ႈလႆႈမၢႆတွင်း ႁင်းၽႂ်ႁင်းမၼ်း ဢၼ်ဝႃႈၼၼ်ႉ မီးၼၼ်ႉၼႃႇ။ မိူၼ်ၸိူင်ႉၽိၼ်ႇတႃႇတႄႉၵေႃႈ သင်ဝႃႈႁဝ်းမီးၼႆၸိုင် တေၵမ်ႉၵႅမ်ၼႂ်းၵၢၼ်ႁဵၼ်း မိူၼ်ၸိူင်ႉၼင်ႇ မၢင်ပွၵ်ႈမႃးၵေႃႈ လူၺ်ႈတီႈလုၵ်ႈဢွၼ်ႇဢမ်ႇႁၼ်လႆႈ ႁဝ်းတေဢဝ်ၼႂ်းဢိၼ်ႇထႃႇၼႅတ်ႉ ႁႂ်ႈၶဝ်လႆႈႁၼ် ၽိၼ်ႇၼႄၶဝ် ၸိူင်ႉၼၼ်ၼႆၶႃႈ။ ၶဝ်တေလႆႈႁၼ်လွင်ႈတၢင်းၼွၵ်ႈမႃးၼမ်လိူဝ်သေၵဝ်ႇၼၼ်ႉၶႃႈၼေႃႈ။ သင်ဝႃႈႁဝ်းမီးပရူဝ်ႇၵျႅၵ်ႉတႃႇထႅင်ႈၼႆၵေႃႈ ႁဝ်းတေၵမ်ႉယၼ်လွၼ်ႉ မိူၼ်ၸိူင်ႉၼင်ႇ KG ၶဝ် လွၼ်ႉၸၼ်ႉငဝ်ႈၶဝ်ဝႃႈ ၸိူင်ႉၼႆ မိူၼ်ၸိူင်ႉတူင်ႉဝေႃးၶႃႈ ၵူၺ်းတီႈဢၼ်ၸိူင်ႉဢၼ်တေပၼ်ၶိုၼ်းႁူႉပၢႆးႁၼ်တွၼ်ႈတႃႇၶဝ်ႁႃႉၼႆၵေႃႈ မၼ်းတေငၢႆႈမႃးလိူဝ်ၵဝ်ႇ ၸိူင်ႉၼႆၶႃႈ။ တီႈႁူင်းႁဵၼ်းထုင်ႉယိူင်းၼႆႉ လိူဝ်သေမီးလွင်ႈယၢပ်ႇၶိူင်ႈၵမ်ႉထႅမ်ၼႂ်းၵၢၼ်ႁဵၼ်းယဝ်ႉ တႃႇတေမီးၼမ်ႉၵိၼ်ၼမ်ႉၸႂ်ႉဢၼ်သႅၼ်ႈသႂ်ၵေႃႈ ယၢပ်ႇၵိၼ်းဝႆႉၼႆၶႃႈ။ တွၼ်ႈတီႈၼမ်ႉၼႆႉတႄႉၵေႃႈ ယွၼ်ႉဝႃႈမိူဝ်ႈလဵဝ်ၼႆႉ မၼ်းပဵၼ်ၼမ်ႉမေႃႇဢၼ်ႁဝ်းၶႃႈၶုတ်းဝႆႉၵူၺ်းလႄႈ ႁိမ်းႁွမ်းၵေႃႈ မၼ်းပဵၼ်တီႈၸိုမ်ႈတီႈၼမ်ႉဢွင်ႇ။ သင်ဝႃႈထိုင်ၶၢဝ်းၽူၼ်မႃးၼႆၸိုင် ၼမ်ႉၵူႈတီႈတီႈၼႆႉ မၼ်းတေၶဝ်ႈမႃးၼႂ်းၼမ်ႉမေႃႇႁဝ်းၶႃႈ။ ၼမ်ႉမေႃႇၼၼ်ႉသမ်ႉ တေပဵၼ်တီႈၵိၼ် ဢၼ်ဢၢပ်ႇ ဢၼ်ႁုင်ၶဝ်ႈၽၵ်းဝႃႈ လွင်ႈၵိၼ်လွင်ႈယမ်ႉၸိူဝ်းၼၼ်ႉ တေသုပ်းတီႈၼၼ်ႈၼႆ တေလၢင်ႉတီႈၼၼ်ႈမူတ်းမူတ်းၼႆၶႃႈၼႄႇ။ ယွၼ်ႉမိူဝ်ႈလဵဝ်ၼႆႉ လုၵ်ႈဢွၼ်ႇႁဝ်းၶႃႈၵေႃႈ တေပဵၼ်ၶူမ်းႁႃႉ မၢင်ပွၵ်ႈမႃးၵေႃႈ တေၶၢင်းတွင်ႉၸဵပ်းႁႃႉ တေမီးပၼ်ႁႃၸိူင်ႉၼႆၶႃႈဢေႃႈ။ ယွၼ်ႉၼၼ်လႄႈ ၶႃႈႁဝ်းၶဝ်ၼႆႉ ၶႂ်ႈၵေႃႇဢုတ်ႇပႅတ်ႈႁေလႄႈ ႁႄႉပႅတ်ႈၼင်ႇႁိုဝ် ၼမ်ႉႁိမ်းႁွမ်းတေဢမ်ႇလႆၶဝ်ႈၼႆၶႃႈ။ ႁႂ်ႈပေႃးမူတ်းသႂ်ၼၼ်ႉၼႃႇၼႄႇ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈသျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။